ၼၢႆးပုမ်ၶဝ်ႈၶဝ်ၼႃႇ ၼၢႆးပုမ်ၶဝ်ႈ ပီႈၼွင်ႉၵူၼ်းႁိင်းၶဝ်ၼႃႇ။ ပုမ်ၶဝ်ႈဝၢၼ်ႈၼွၵ်ႈၵူၺ်းၶႃႈ ဢမ်ႇၸႂ်ႈပုမ်ၶဝ်ႈၼႂ်းဝဵင်း။ တႂ်ႈဝဵင်းၶဝ် တေဢမ်ႇပေႃးဢၢပ်ႈပုမ်ဢႃႈ ပုမ်ၶဝ်ႈၼႃႇ။ ၼႆႉ ၵူၼ်းၼင်ႈ ၵူၼ်းၶွၼ်ႈ ၵူၼ်းမတ်ႉၵၼ် ၼင်ႈပႃးသႅမ်ႉထႅင်ႈဢၼ်ၼႆႉ။ ၵေႃႈ ၵူၼ်းႁႃမၼ်းၽွင်ႈလႄႈ ၵူၼ်းႁႃမၼ်းလႄႈ ၽႂ်လဝ်ႈ။ ၼႆႉ ပုၼ်ႈၽၼ်းၼႆႉ ၵူၼ်းႁႃမၼ်းမႃး။ ပီႈၼၢင်းၼင်ႈပၢတ်ႇၶဝ်ႈၶႃႈၼႆႉ။ ၵေႃႈမႃးလႆႈပုမ်ၼႆႉ ယုမ်ႉၼႃႇ ယုမ်ႉဝႃႈ ယုမ်ႉဝႃႈ လႆႈပုမ်ၶဝ်ႈၼႆႉ။ ယုမ်ႉဝႃႈ လႆႈပုမ်ၶဝ်ႈ ၸႂ်လီၼႃႇ ၵေႃႈမႃးတႄႉ။ ၼႆႉ ၵူၼ်းႁႃမၼ်းၵေႃႈ ႁပ်ႉယဵဝ်ႈႁပ်ႉယႃႈၶိုၼ်ႈမႃးပုၼ်ႉၼႃႇ။ ႁိူဝ်ႉ မၼ်းတိုၵ်ႉတၢၵ်ႇလႅတ်ႇယဝ်ႉၼၼ်ႉ မၼ်းပႆႇႁႅင်ႈဢႃႈ။ ဢဝ်ၶိုၼ်ႈမႃးပုၼ်ႉၼႃႇ။ ႁႃၶဝ်ႈပီႈၼွင်ႉၵူၼ်းႁိင်းၶဝ်လႄႈ ပိူၼ်ႈႁႃလႆႈၼႆၼႆႉ။ ၶဝ်ၵေႃႈၶႅမ်ႉၼႃႇ ႁူင်းယႂ်ႇႁူင်းလူင်။ မၼ်း